မႂ်ႇသုင်ၼေႃႈ။ မႂ်ႇသုင်ၶႃႈ။ ၶႂ်ႈထၢမ်ဝႃႈ ပႃႇတီႇ တီႈဢၼ်ပိူၼ်ႈဢမ်ႇၵျိူၵ်ႈၼၼ်ႉ မၼ်းၶႅၼ်းလႆႈမႄးၼမ်ၶႃႈၼေႃႈ။ ၶႂ်ႈမၢႆထိုင်ဝႃႈ ပႃႇတီႇသၢင်ႇသီႈ တူဝ်လဵဝ်ၼႆၶႃႈၼေႃႈ။ မိူၼ်ၸိူင်ႉပႃႇတီႇသၢင်ႇသီႈၼႆႉ ၵူၼ်းလႃႇႁူဝ်ၶဝ်ၼႆႉ ပေႃးၶႂ်ႈၼဝ်ႈမူတ်းလႄႈယဝ်ႉ ၼိူဝ်တိၵ်ႉတွၵ်ႉ ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးၼႆႉၼႃႇ။ ၵူၺ်းၵႃႈ ပေႃးမႃးၶေႉၶဵင်ႇၵၼ်ၼႆႉ ၶဝ်သမ်ႉပေႉပိူၼ်ႈၼႃႇ မၼ်းပဵၼ်ၸိူင်ႉႁိုဝ်လႃႇၼႆၼေႃႈ။ ႁဝ်းတေလၢတ်ႈၼႄ ဢုပမႃႇမၼ်းၼႃႇ လၢတ်ႈၼႄပုင်ႇတႅၵ်ႈမၼ်းၼႃႇ။ ဝဵင်းၼိုင်ႈလုၵ်ႈၼႆႉ ဝဵင်းၼိုင်ႈလုၵ်ႈၼႆႉ ဝဵင်းၼိုင်ႈဝဵင်းၼႆႉၼႃႇ ၵၢပ်ႈတူဝ်လဵဝ်ၼႆႉ မၼ်းတေမီးၼႃႇ ၵျွင်းသြႃႇသြႃႇမႃႉၼႃႇ ကျန်းမာရေးဝန်ကြီးဌာန ၼေႃႈ ကျန်းမာရေးဝန်ကြီးဌာန မၼ်းပႃး ဆေးရုံဆေးခန်း မူတ်းမူတ်းဢႃႉၼေႃႈ။ ပညာရေးဝန်ကြီးဌာန ပညာရေးဝန်ကြီးဌာန မိူၼ်ၸိူင်ႉၵျွင်းၵေႃႈ မိူၼ်ၸိူင်ႉ မူလတန်းကျောင်း မီးလၢႆၵျွင်းၼေႃႈ အလယ်တန်းကျောင်း အထက်တန်းကျောင်း မီးလၢႆၵျွင်း ၸိူဝ်းၼႆႉၸႃႉၵႂႃႇၼႃႇ ၸိူဝ်းၼႆႉပဵၼ်ၸုမ်းသၢင်ႇသီႈမူတ်းဢႃႉၼေႃႈ။ မိူၼ်ၸိူင်ႉၼင်ႇဝႃႈ ဆည်အိမ်မှူး ရာအိမ်မှူး မြို့နယ်အုပ်ချုပ်ရေးမှူးအဖွဲ့ ၸိူဝ်းၼႆႉၸႃႉၵႂႃႇၼႃႇ ၸိူဝ်းၼႆႉၼႆႉ ပဵၼ်ၸုမ်းသၢင်ႇသီႈမူတ်းဢႃႉ ၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႈ ႁူင်းပလိၵ်ႈၼႃႇ ရဲစခန်း ဢၼ်သူဝႃႈၼႆႉၼႃႇ ႁူင်းပလိၵ်ႈၼႆႉ မိသားစုၶဝ် မီးလၢႆပၢၵ်ႇၵေႃႉ မီးႁဵင်ၵေႃႉၼႆႉ မၼ်းၵေႃႈပဵၼ်ၸုမ်းသၢင်ႇသီႈမူတ်းဢႃႉ။ မိူၼ်ၸိူင်ႉၼင်ႇ တပ်ႉသိုၵ်း တပ်ႉသိုၵ်းၼိုင်ႈဢၼ်ၼႆႉ ႁူဝ်ၵူၼ်းၶဝ်တေမီးလၢႆႁဵင် မိသားစုၶဝ် ဢမ်ႇၸႂ်ႈလႄႈဝႃႈ သိုၵ်းၵူၺ်း ပႃးမေးပႃးလုၵ်ႈၶဝ် ၼၼ်ႉ ၵူၼ်းၶဝ်တေမီးလၢႆႁဵင်ၵေႃႉ ၼၼ်ႉၵေႃႈပႃးမူတ်းဢႃႉၼေႃႈ။ ဆည်အိမ်မှူး ရာအိမ်မှူး ပညာရေးဝန်ကြီးဌာန ၼေႃႈ ကျန်းမာရေးဝန်ကြီးဌာန ၼေႃႈ ရဲတပ်ဖွဲ့ သမ်ႉ တပ်ႉသိုၵ်း ၸိူဝ်းၼႆႉၸႃႉၵႂႃႇၼႆႉ ပဵၼ်သၢင်ႇသီႈမူတ်းဢႃႉ ၸိူဝ်းၼႆႉ။ မၼ်းတပ်ႉလူဝ်ႇလႆႈမႆႈၸႂ်သင်ဢႃႉ။ ၶဝ်ၸိူဝ်းၼႆႉ တိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ၵႂႃႇပၼ်သၢင်ႇသီႈမူတ်းဢႃႉ ၵူၼ်းၸိူဝ်းၼႆႉ။ ယဝ်ႉ ၵူၼ်းၽၵ်းၵႃႈယူႇယူႇႁဝ်းၼႆႉ သမ်ႉလူဝ်ႇပၼ်ၼမ်ႁိုဝ်လႃႇ။ တႆးၵေႃႈလူဝ်ႇပၼ် ပေႃးပဵၼ်တႆးယူႇသေတႃႉၼႆၵေႃႈ ပိူၼ်ႈၵေႃႈသမ်ႉၶႂ်ႈပၼ် မၢင်ၵေႃႉၼႆႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇၼႃႇ ၸင်ႇဝႃႈ ႁဝ်းဢမ်ႇပေႉပိူၼ်ႈလႆႈ ဢၼ်ဝႃႈၼႆႉ ပိူၼ်ႈမီး ၸီႇယိပ်းၵမ်ဝႆႉၼၼ်ႉၼႃႇၼႃႇ ပိူၼ်ႈမီးပိုတ်ႇ ပိူၼ်ႈမီးမူႇမီးၸုမ်းယဝ်ႉၼၼ်ႉၼႃႇၼႃႇ။ ဢၼ်ႁဝ်းၸိူဝ်းၼႆႉသမ်ႉ ၽၢတ်ႇၽၢတ်ႇၽႄၽႄၵၼ် ဢၼ်ၼၼ်ႉၵေႃႈၶႂ်ႈပၼ် ဢၼ်ၼႆႉၵေႃႈၶႂ်ႈပၼ်ၼႆႉ မၼ်း ပေႃးၵႂႃႇၶႄႉၶဵင်ႇပိူၼ်ႈၼႆႉ မၼ်းပေႉပိူၼ်ႈ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇဝႃႈ တၢင်းဝဵင်းတူၼ်ႈတီးၶဝ် ဝဵင်းႁူဝ်ပူင်း ပၢင်လွင်း သီႇသၢင်ႇၶဝ်ၸိူဝ်းၼႆႉ ပဢူဝ်းၶဝ်ၼႆႉ ၶႅၼ်ႇတႄႉတႄႉ ၵျႃႉတႄႉ ယုၵ်ႉယွင်ႈၼမ်ႉၸႂ်ၶဝ်တႄႉ ပဢူဝ်းၼႆႉၼႃႇ ႁၵ်ႉၸိူဝ်ႉၶိူဝ်းတႄႉ ၶဝ်ၼႆႉၼႃႇ မၼ်းမိူၼ်တႆး တႆးၼႆႉ မိူၼ်ၸိူင်ႉၼင်ႇဝဵင်းလႃႈသဵဝ်ႈၶဝ်ၼၼ်ႉၼႃႇ ၵူၼ်းၸၢဝ်းၶိူဝ်းပွင်မၼ်းမီး 20 ပၢႆ ၼႂ်းဝဵင်းလႃႈသဵဝ်ႈၼႆႉ တႆးႁဝ်းၼႆႉ မီးႁူဝ်သႅၼ်မၼ်း ၼမ်ႁႄပိူၼ်ႈမူတ်းဢႃႉ။ သၢင်ႇသီႈမႃးပႅင်ႇၵေႃႈ ဢမ်ႇပေႉသၢင်ႇသီႈၼႃႇ၊ ၼူၵ်ႉယုင်းမႃးၶႄႉၵေႃႈ ဢမ်ႇပေႉၼူၵ်ႉယုင်း။ ပႃႇတီႇတႆးၼႆႉၼႃႇ တႆးၼႆႉ ဢမ်ႇပၼ်ႁႅင်းတႆးၼႃႇ၊ မၼ်းပဵၼ်ဢီႈသင်ဢႃႇ လွင်ႈတႆးၼႆႉ။ မိူင်းသၢတ်ႇမိူင်းယွင်း တေႃႈလဵဝ်ၼႆႉ ဢမ်ႇၸႂ်ႈမိူင်းတႆးဢႃႇ၊ ဢမ်ႇပၼ်ပႃႇတီႇတႆးၼႆႉ မၼ်းပဵၼ်ဢီႈသင်လႃႇ။ လၢင်းၶိူဝ်းၵူၺ်းၼႃႇ ပႄႉတေႃႈလဵဝ်ၼႆႉ ဢၼ်ႁဝ်းလႆႈၸႂ်ၼႆႉၼႃႇ။ ဢၼ်ၶႃႈၶႂ်ႈဝႃႈၼႆႉ တႆးဢမ်ႇၸႂ်ႈတႆးၶႃႈႁႃႉၼႆ ၶႃႈၶႂ်ႈထၢမ်ၼႃႇ။